လဵဝ်ၼႆၵေႃႈ သၢႆသိုၵ်းႁဝ်းၶႃႈ ပႆတၢင်းၶဝ်ႈမႃးတီႈယူႇၼႂ်းပၢင်ပွႆးၼႆၶႃႈၼေႃႈ။ သိုပ်ႇတေႃႇၵႂႃႇၵေႃႈ ၶၢဝ်ႇမၢႆႁဝ်းၶႃႈ ၽူႈမီးပုၼ်ႈၽွၼ်း တေမႃးတၢင်ႇၶၢဝ်ႇလႄႈ ႁဝ်းၶႃႈတေႁွင်ႉၵႂၢမ်းၸိူဝ်ႉၸၢတ်ႈၼပ်ႉယမ်ၸွမ်ပိဝ်ၼႆၶႃႈလႄႈ ပေႃးထိုင်ၶၢဝ်းယၢမ်း ႁဝ်းၶႃႈတေႁွင်ႉၵႂၢမ်းၸိူဝ်ႉၸၢတ်ႈၼပ်ႉယမ်ၸွမ်ပိဝ်ၼၼ်ႉ ပဵၼ်မွၵ်ႇၽူႈယႂ်ႇၵူၼ်းလူင်ႁဝ်းၶႃႈလႄႈသင် ပီႈၼွင်ႉၶႄႇႁဝ်းၶႃႈလႄႈ ဢွၼ်ၵၼ်လုၵ်ႉၸုၵ်းပၼ်ဝၢႆႇၼႃႈတင်းၸွမ်ပိဝ်ၼႆၶႃႈၼေႃႈ။ ၵမ်းၼိုင်ႈမႃးၼႆၵေႃႈ ၽူႈမီးပုၼ်ႈၽွၼ်းႁဝ်းၶႃႈ တေဢွၼ်ႁူဝ်ႁဵတ်းသၢင်ႈၵႂႃႇယူႇၼႆၶႃႈဢေႃႈ။ ဢၼ်ၼင်ႈပႆႇသႂ်ႇၼႆႉ ဢေႃႈ သုတ်းလူင်းမႃးဢိတ်းၶႃႈ ႁၢင်ႈပဵင်းၼႂ်းၵၢင်ၼႆႉဢေႃႈ။ ႁၢင်ႈပဵင်းၼႂ်းၵၢင်ၼႆႉၶႃႈ သုတ်းလူင်း ၶွပ်ႈၶႃႈ။ ယၢမ်းလဵဝ်ၼႆႉၵေႃႈ သၢႆသိုၵ်းႁဝ်းၶႃႈၵေႃႈ ပႆတၢင်းဢဝ်ၶဝ်ႈတီႈယူႇၼႂ်းပၢင်ပွႆး ယဝ်ႉတူဝ်ႈၵႂႃႇယဝ်ႉၼႆ ၼႂ်းၶၢဝ်းမၢႆၸႅၼ်ႇ ၶေႃႈၵႃႉလႄႈ ၶေႃႈၶႃႉၼႆၶႃႈ ႁဝ်းၶႃႈတေတၢင်ႇၶၢဝ်ႇလႄႈ ႁွင်ႉၵႂၢမ်းၸိူဝ်ႉၸၢတ်ႈ ၼပ်ႉယမ်ၸွမ်ပိဝ်ၼႆၵေႃႈလႄႈ သိုပ်ႇၽိတ်ႈမွၵ်ႇဢေႃႈ ၽူႈမီးပုၼ်ႈၽွၼ်းႁဝ်းၶႃႈ သိုပ်ႇဢဝ်ပုၼ်ႈၽွၼ်းၶႃႈ။ မၼ်းတေႃႇ ၼပ်ႉယမ်ၶွင်ႁဝ်း ၶွင်ၶဵဝ်ၶိုၼ်ႈၸိုင်ႈတႆး ၸွမ်သိုၵ်း ၸႂ်သိုၵ်း ဢၼ်ၼႃႇ တီႈ ၼပ်ႉယမ်။ ဢဝ်မိူင်း ဢဝ်ၵူၼ်းမိူင်း မႃးတၢင်ႇသၢႆမၢႆ သၢႆသိုၵ်း လႄႈ ပေႃႈမႄႈၵူၼ်းမိူင်း ဢိၵ်ႇပီႈၼွင်ႉၶႄႇ ၽူႈယႂ်ႇၵူၼ်းလူင် မႃးၶဝ်ႈႁူမ်ႈ ပၢင်ပွႆး ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 68 ပီ တီႈငဝ်ႈၸိုင်ႈ လွႆတႆးလႅင်း ဝၼ်းမိူဝ်ႈၼႆႉ ႁူမ်ႈ 7567 ၵေႃႉ ယဝ်ႉ။ ဢေႃႈၶႃႈ ႁဝ်းၶႃႈ တေၼပ်ႉယမ်ၸွမ်ပိဝ်ႁဝ်းၶႃႈၼႆၶႃႈလႄႈ ၽိတ်ႈမွၵ်ႇပီႈၼွင်ႉႁဝ်းၶႃႈ ဢွၼ်ၵၼ်လုၵ်ႉၸုၵ်းသေ ဝၢႆႇၼႃႈပၼ်တၢင်းႁၵ်ႉ ၶဵင်ႇဝေးထီးႁဝ်းၶႃႈ တၢင်းသတဵတ်ႉႁဝ်းၶႃႈၼႆသေၵမ်းၶႃႈ။ ၽိတ်ႈမွၵ်ႇဢဝ်ပီႈၼွင်ႉႁဝ်းၶႃႈ ဢၼ်မီးယူႇၼႂ်းပၢင်ပွႆးတင်းသဵင်ႈၼႆၵေႃႈ ဢွၼ်ၵၼ်လုၵ်ႉၸုၵ်းၶႃႈၼေႃႈ။ ႁဝ်းၶႃႈ တေႁွင်ႉၵႂၢမ်းၸိူဝ်ႉၸၢတ်ႈၼႆၶႃႈဢေႃႈ။ မီးပုၼ်ႈၽွၼ်းႁဝ်းၶႃႈ သိုပ်ႇဢွၼ်ႁူဝ်ႁဵတ်းသၢင်ႈၵႂႃႇၼႆၶႃႈ။ မူတ်းတူဝ်ႈ ႁွင်ႉၵႂၢမ်းၸိူဝ်ႉၸၢတ်ႈ။ ၵိူဝ်လႃႇၸႃႇ။ ႁူမ်ႈႁွင်ႉ။ ၼပ်ႉယမ်ၸွမ်ပျေႃႇ တၢင်းၼႃႈ လီ ၼပ်ႉယမ် ယမ်။ ဢေႃႈ ယိၼ်းၸူမ်းၶွပ်ႈၸႂ် ၽူႈယႂ်ႇၵူၼ်းလူင်ၶႃႈ ၵူႈၵေႃႉၶႃႈ။ ခေါင်းဆောင်ကြီးများနဲ့တကွ ဧည့်သည်တော်များအားလုံးကို အထူးကျေးဇူးတင်ပါတယ်ခင်ဗျာ။ ဢေႃႈၶႃႈ ၸွမ်းၼင်ႇၶၢဝ်းမၢႆႁဝ်းၶႃႈ ၶၢဝ်းမၢႆထီႉ 6 ၶႃႈ။ ယၢမ်းၽွင်းတေႃႈလဵဝ်ႁဝ်းၶႃႈ တေၽိတ်ႈမွၵ်ႇဢဝ်ၽူႈၼမ်းၸိုင်ႈႁဝ်းၶႃႈ ပိုတ်ႇပၼ်ပၢင်ၵႅဝ်ႈ ယွၼ်းၽိတ်ႈမွၵ်ႇၶႃႈ။ ကျွန်တော်တို့ အခမ်းအနားသဘာပတိမှ အဖွင့်မိန့်ခွန်းပြောကြားတဲ့အစီအစဉ်ဖြစ်ပါတယ်ခင်ဗျာ။ မႂ်ႇသုင် တင်းသဵင်ႈ ၵတ်းယဵၼ်။ မိူဝ်ႈၼႆႉ ပီၼႆႉ လိူၼ်ၼႆႉ ဝၼ်းၼႆႉ ၶိင်ႇၶၢဝ်းယၢမ်းၼႆႉ ပဵၼ်ယၢမ်းလီ ယၢမ်းထွတ်ႈ ယၢမ်းမျၢတ်ႈ ပုၼ်ႈတႃႇႁဝ်းပီႈၼွင်ႉ မႃးႁူပ်ႉထူပ်းၵၼ် မႃးပဵၼ်ပွႆးဝၼ်းၸိူဝ်ႉၸၢတ်ႈ ဢၼ်ဝႃႈၼႆႉ ပွင်ႇဝႃႈ ႁႂ်ႈလုၵ်ႈလၢၼ်ႁဝ်းၶဝ်ၵူႈၵေႃႉ ၽွမ်ႉသဵင်ပဵင်းပၢၵ်ႇၵၼ် မီးၼမ်ႉၸႂ်ႁူမ်ႈႁွမ်းၵၼ် မီးၼမ်ႉၸႂ်ၶုၵ်းၸႂ်လႆႈ ၶႂ်ႈၸႂ်ထိုင် ပိုၼ်း